ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈ လႄႈ ဢူၺ်းၵေႃႉဢူၺ်းသေႇတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယွၼ်းတွင်ႈတၵ်ႉမႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၶဝ်ႈမႃးတူၺ်းယဝ်ႉ ဢမ်ႇပႆႇလႆႈတဵၵ်းတိတ်းတၢမ်းပၼ်ႁႅင်းၼႆၶႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တႂ်ႈၶလိပ်ႉၶွင်ၶႃႈႁဝ်းၼႆႉၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ မီးလွင်ႈၶႂ်ႈထၢမ်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးလႆႈ ထၢမ်လႆႈယူႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီးလွင်ႈၾူၼ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ႁူဝ်ႇဝေႇ ၼႆႉၶႃႈၼေႃႈ၊ ႁူဝ်ႇဝေႇ ၼႆႉၶႃႈၼေႃႈ။ Y62 ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် Y6II ၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေႁွင်ႉၸိူင်ႉၼၼ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ် Y62 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ Talk back on. ၶႃႈႁဝ်းတေမႃး tutorial. Back button. Power off. Power off. Power off. Double tap touch to power off. ဢေႃႈၶႃႈ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းၵေႃႈတေမႃးလၢတ်ႈၼႄၼႆႉၶႃႈၼေႃႈ လွင်ႈလၢႆးပူတ်းၼႆႉၶႃႈၼေႃႈ၊ လၢႆးပူတ်း ၵျီႇမေးလ် ၼႆႉၶႃႈၼေႃႈ၊ ၵျီႇမေးလ် ၼႆႉၶႃႈၼေႃႈ၊ တီႈဢၼ်တိတ်း ၵျီႇမေးလ် ၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈလၢင်ႉၶိူင်ႈ ဢမ်ႇၼၼ်ၵေႃႈ ရီႇသႅတ်ႉ ၼႆႉၶႃႈၼေႃႈ၊ မၼ်းတေတိတ်း ၵျီႇမေးလ် ၼႆႉၶႃႈၼေႃႈ။ ႁဝ်းတေႁဵတ်းၸိူင်ႉႁိုဝ်ၶၢမ်ႈၼႆႉၶႃႈၼေႃႈ၊ ႁဵတ်းၸိူင်ႉႁိုဝ် ယႃႇႁႂ်ႈမၼ်းတိတ်း ဢီးမေးလ် ၵျီႇမေးလ် ၵူၼ်းၵဝ်ႇၼႆႉၶႃႈၼေႃႈ။ ဢီးမေးလ်ဢၼ်ၵဝ်ႇႁဝ်း ဢၼ်ႁဝ်းၶႃႈဢမ်ႇတွင်း ပႅတ်ႉသ်ဝိူတ်ႉယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေလိူၵ်ႈပဵၼ် ၽႃႇသႃႇထႆးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းတူၺ်းၶလိပ်ႉၼႆႉၵေႃႈ တေပဵၼ်ၵူၼ်းယူႇမိူင်းထႆးၵမ်ႈၼမ်ၼႆႉၶႃႈၼေႃႈ။ ၵူၼ်းမိူင်းမၢၼ်ႈၵေႃႈ တေဢမ်ႇပေႃးတူၺ်းၵႃႈႁိုဝ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵႃႈဢိၼ်ႇထိူဝ်ႇၼႅတ်ႉ ၵႃႈၼႃႇ ဢလႃးႁိုဝ် ဢမ်ႇႁူႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးပဵၼ်ၽႃႇသႃႇထႆးၼႆႉၶႃႈၼေႃႈ၊ လိူၵ်ႈၽႃႇသႃႇထႆးၼႆႉၶႃႈ။ ၵမ်ႈၽွင်ႈၵေႃႈ မေႃလိၵ်ႈမၢၼ်ႈၵေႃႈ လိၵ်ႈမၢၼ်ႈ၊ လိၵ်ႈဢင်းၵိတ်ႉၵေႃႈ လိၵ်ႈဢင်းၵိတ်ႉလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၽႃႇသႃႇထႆးၼႆႉၶႃႈၼေႃႈ။ ယဝ်ႉၵေႃႈ တေမီးတၢင်းတႂ်ႈၼႆႉ တေမီးဝႃႈ ထတ်းပႆၼႆႉ၊ ပေႃးပဵၼ်ဢင်းၵိတ်ႉၵေႃႈ တေဝႃႈ ၼႅၵ်ႉ ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ မိူင်းထႆးၼႆႉၶႃႈၼေႃႈ၊ လိူၵ်ႈမိူင်းလႂ်ၵေႃႈလႆႈၼႆႉၶႃႈၼေႃႈ၊ ဝႃႈယူႇမိူင်းမၢၼ်ႈၵေႃႈ လိူၵ်ႈမိူင်းမၢၼ်ႈၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်းထတ်းပႆၼႆႉ ထႅင်ႈတီႈႁႅင်းၵမ်းၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉ တေဝႃႈ တေႃႇဝၢႆႇၾၢႆႇၼႆႉၶႃႈၼေႃႈ၊ ဝၢႆႇၾၢႆႇၼႆႉၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ တေတေႃႇဝၢႆႇၾၢႆႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေသႂ်ႇမၢႆလပ်ႉပႅပ်ႉၼိုင်ႈ ၵမ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းပဵၼ်ဢၼ်တေႃႇဝၢႆႇၾၢႆႇၼႆႉၶႃႈၼေႃႈ။ ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ယဝ်ႉၵေႃႈ ထတ်းပႆၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းယွမ်း ဢႅၵ်ႉၵရီႇ ၼႆႉၶႃႈၼေႃႈ၊ ပေႃးပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵေႃႈ ပေႃးဝႃႈႁဝ်းၶႃႈလၢင်ႉၶိူင်ႈယဝ်ႉ မၼ်းတေလႆႈတင်ႈၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈတေၵႂႃႇပဵၼ်ၶၼ်ႈတွၼ်ႈ ၶၼ်ႈတွၼ်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေမီး ပေႃးပဵၼ်လိၵ်ႈထႆးၼႆႉၵေႃႈ မၼ်းတေဝႃႈ ၼႆႉၶႃႈၼေႃႈ อุปกรณ์นี้มีการรีเซ็ต ၼႆႉၶႃႈၼေႃႈ။ หากต้องการดำเนินการต่อให้ลงชื่อเข้าใช้ด้วยบัญชี Google ၼႆႉၶႃႈၼေႃႈ ที่ Google ၼႆႉၶႃႈၼေႃႈ ที่ซิงก์ไว้ในเครื่องก่อนหน้านี้ ၼႆႉၶႃႈၼေႃႈ။ ၵေႃႈမၢႆၵႂၢမ်းဝႃႈ ၶိူင်ႈဢၼ်ၼႆႉ ဢမ်ႇလႆႈႁပ်ႉႁွင်း ဝႃႈပဵၼ်ၸဝ်ႈၶွင် ယဝ်ႉၵေႃႈမီးၵၢၼ်လၢင်ႉၶိူင်ႈ လႄႈ ဢမ်ႇလႆႈဢဝ် ၵျီႇမေးလ် ဢွၵ်ႇ ႁႂ်ႈသႂ်ႇဢီးမေးလ်တူဝ်ၵဝ်ႇ ဢၼ်ႁဝ်းၶႃႈသႂ်ႇဝႆႉ မိူဝ်ႈႁဝ်းၵွၼ်ႇတေလၢင်ႉၶိူင်ႈၼႆႉၼႆႉၶႃႈၼေႃႈ။ ပေႃးဝႃႈတီႈတႄႉ ႁဝ်းထုၵ်ႇလီဢဝ်ဢွၵ်ႇၵွၼ်ႇလၢင်ႉၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ဢမ်ႇဢဝ်ဢွၵ်ႇသေလၢင်ႉယဝ်ႉ မၼ်းလႆႈတိတ်း ၵျီႇမေးလ် ယဝ်ႉၸိူင်ႉၼႆၼႆႉၶႃႈ။ ၸင်ႇၵွႆႈမႃးၵႄႈပၼ်ႁႃတၢင်းယၢပ်ႇတီႈလင်ၸိူင်ႉၼႆၶႃႈၼေႃႈ။ ၵေႃႈၵမ်ႈၽွင်ႈၵေႃႈ တေယၢမ်ႈၺႃးၼႆႉၶႃႈၼေႃႈ။ လႄႈၵေႃႈ ၸူးပိူၼ်ႈပူတ်းၼႆႉၶႃႈၼေႃႈ ပဵၼ် 200-300 ၼႆႉၶႃႈၼေႃႈ။ ပေႃးဝႃႈပဵၼ်မိူင်းထႆးၼႆႉၶႃႈၼေႃႈ တေမွၵ်ႈမိုၼ်ႇၸိူင်ႉၼႆယူႇၼႆႉၶႃႈၼေႃႈ။ မၢင်တီႈၵေႃႈ ဢၢတ်ႈၸႃႇမိူင်းႁဝ်းမွၵ်ႈ 5-6 ႁဵင်ၵေႃႈ တေပဵၼ်လႆႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈမၼ်းတိတ်း ၵျီႇမေးလ် ၸိူင်ႉၼႆ တေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးႁဵတ်းၼႄၼႆႉၶႃႈၼေႃႈ မႃးပူတ်းဢွၵ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵေႃႈၶိုၼ်း ႁူၼ်လင်ၵႂႃႇၵွၼ်ႇၼႆႉၶႃႈၼေႃႈ ထွႆလင်ၵႂႃႇၵွၼ်ႇၼႆႉၶႃႈၼေႃႈ။ ၵႂႃႇတီႈ ဢၼ်ၼႆႉဢမ်ႇလႆႈၶႃႈၼေႃႈ။ ႁဝ်းၶႃႈပိၵ်ႉၶိူင်ႈမၼ်းသေ ၶိုၼ်းပိုတ်ႇမႂ်ႇၵေႃႈလႆႈ ဢမ်ႇၼၼ်ၵေႃႈ ရီႇပုတ်ႉၶိူင်ႈၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈႁဝ်းတေတဵၵ်း ရီႇပုတ်ႉၶိူင်ႈၼႆႉၶႃႈၼေႃႈ ရီႇသတၢတ်ႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈ ရီႇသတၢတ်ႉၼႆ မၼ်းၵေႃႈတေၶိုၼ်ႈမႃး ပဵၼ်တီႈၼႃႈတီႈႁဝ်းၶႃႈတေလိူၵ်ႈၽႃႇသႃႇၼၼ်ႉၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပေႃးဝႃႈဢဝ်ပႅတ်ႉထရီႇဢွၵ်ႇလႆႈၵေႃႈ ပေႃးပဵၼ်ၾူၼ်း သႅမ်သုင်း ဝႃႈသင်ဝႃႈၸိူင်ႉၼႆၵေႃႈ ၶႂ်ႈၸၢမ်းတူၺ်းၼႆၵေႃႈ ဢဝ်မၢၵ်ႇထၢၼ်ဢွၵ်ႇ ႁႂ်ႈၶိုၼ်းသႂ်ႇမႂ်ႇသေ ပိုတ်ႇၶိူင်ႈမႂ်ႇၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၸၢမ်းတူၺ်းၼႆႉၶႃႈၼေႃႈ။ ဢေႃႈ ဢေႃႈၶႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မၼ်းၶဝ်ႈမႃးတီႈၼႆႈၼႆၶႃႈၼေႃႈ၊ ၶဝ်ႈမႃးတီႈဢၼ်ႁဝ်းၶႃႈ ႁႂ်ႈႁဝ်းၶႃႈလိူၵ်ႈၽႃႇသႃႇၼႆႉတီႈၼႆႈၼႆၶႃႈၼေႃႈ။ လႄႈၵေႃႈ တီႈၼႆႈၵေႃႈ ၶႃႈတေလိူၵ်ႈဝႆႉပဵၼ် ၽႃႇသႃႇထႆးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈတူၺ်းပဵၼ်မိူင်းထႆးၵမ်ႈၼမ်ၼႆၶႃႈၼေႃႈ။ ၽႂ်ၵျၢင်ႉဢင်းၵိတ်ႉၼႆၵေႃႈ ဢင်းၵိတ်ႉၵေႃႈလႆႈၼႆၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်ၼႃႇ ဢမ်ႇလူဝ်ႇၵႂႃႇတၢင်းလႂ်ၼႆၶႃႈၼေႃႈ။ ဢၼ်ၼႆႉ ၶႃႈတေၸႂ်ႉသွင်ၼိဝ်ႉၼႆၶႃႈၼေႃႈ။ သွင်ၼိဝ်ႉတဵၵ်းႁႂ်ႈမၼ်းၶဝ်ႈၼႂ်း မူတ်ႉၽိၵၢၼ်ၼႆၶႃႈၼေႃႈ။ ၵႂၢမ်းဢင်းၵိတ်ႉ ၵႂၢမ်းထႆးတႄႉတႄႉဝႃႈၸိူင်ႉၼႆၼႆၶႃႈ။ မူတ်ႉၵူၼ်းႁူၼူၵ်ႇတႃမွတ်ႇ ၵူၼ်းဢမ်ႇႁၼ်တႃၼႆၶႃႈ ၵူၼ်းတႃမွတ်ႇၶႃႈၼေႃႈ။ ပဵၼ် မူတ်ႉၵူၼ်းတႃမွတ်ႇၼႆၶႃႈၼေႃႈ။ ပေႃးဝႃႈၶဝ်ႈၵႂႃႇၼႆ မၼ်းတေပဵၼ် ႁႂ်ႈႁဝ်းၶႃႈ မၼ်းတေမီးသဵင်ၼႆ ႁႂ်ႈႁဝ်းၶႃႈထွမ်ႇသဵင်သေ ႁဵတ်း ၼႆၶႃႈၼေႃႈ။ တဵၵ်းႁႂ်ႈၼၼ်ႉၼႆၶႃႈၼေႃႈ။ ၽႂ်ယၢမ်ႈၸႂ်ႉၵေႃႈတေႁူႉၼႆၶႃႈၼေႃႈ၊ ၽႂ်ဢမ်ႇယၢမ်ႈၸႂ်ႉၼႆၵေႃႈ ၸၢမ်းတူၺ်းၼႆၶႃႈၼေႃႈ။ ဢၼ်ၼႆႉ ၶႃႈတေဢဝ်သွင်ၼိဝ်ႉတဵၵ်းတီႈၼႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈၶဝ်ႈတၢင်းတၢင်ႇတီႈၼႆ မၼ်းတေဢမ်ႇႁၼ်ၼႆၶႃႈၼေႃႈ၊ ဢမ်ႇၸၢင်ႈၵႂႃႇၼႆၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈတေတဵၵ်းသွင်ၼိဝ်ႉၽွမ်ႉၵၼ်ၼႆၶႃႈၼေႃႈ၊ တဵၵ်းၸေႈဝႆႉၼႆၶႃႈၼႃႈ။ ပႆႇလႆႈၶႃႈၼေႃႈ။ တဵၵ်းၸေႈဝႆႉၼႆၶႃႈၼေႃႈ။ ၶဝ်ႈၽိတ်းတီႈလႂ်လႄႈ ဢမ်ႇႁူႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈတဵၵ်းႁိုင်ႁိုင်ဢိတ်းၼိုင်ႈၼႆၶႃႈၼေႃႈ။ တဵၵ်းသွင်ၼိဝ်ႉၼႆၶႃႈၼေႃႈ။ တဵၵ်းၸေႈဝႆႉႁႄမွၵ်ႈ တေႃႇထိုင်မၼ်းပေႃးဢွၵ်ႇမႃးၼႆၶႃႈၼေႃႈ။ ပေႃးဝႃႈမၼ်းၶိုၼ်ႈမႃးၸိူင်ႉၼႆၼႆႉ မၼ်းတေလၢတ်ႈယူႇၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈမၼ်းလၢတ်ႈမႃးၸိူင်ႉၼႆၼႆၶႃႈၼႃႈ ဢၼ်ၼႆႉၶႃႈတေ ပဝ်ႇသဵင်ဝႆႉၽွင်ႈၼႆၶႃႈၼေႃႈ။ ပဝ်ႇသဵင်ၵေႃႈဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈမၼ်းၶိုၼ်ႈမႃးၸိူင်ႉၼႆၼႆၶႃႈၼေႃႈ ႁဝ်းၶႃႈတေလႆႈၸႂ်ႉၼိဝ်ႉၼႆၶႃႈၼေႃႈ။ မႃးတီႈၼႆႈၼႆႉ ႁဝ်းၶႃႈၵေႃႈတေလႆႈလၢၵ်ႈႁႂ်ႈၼႆၼႆၶႃႈၼေႃႈ။ လၢၵ်ႈၸိူင်ႉၼႆ ၼိုင်ႈၵမ်းၵႂႃႇတၢင်းၼႆႉၼႆၶႃႈၼေႃႈ။ မၼ်းၵေႃႈတေၶဝ်ႈမႃးၼႆၶႃႈၼေႃႈ။ ၸိူင်ႉၼင်ႇၶႃႈႁဵတ်းၼႆၼႆၶႃႈၼေႃႈ။ မၼ်းတေၶဝ်ႈမႃးတီႈဝႃႈ TalkBack Setting ၼႆတီႈၼႆႈၶႃႈၼေႃႈ။ တဵၵ်းၼိုင်ႈၵမ်းၼႆၶႃႈၼေႃႈ။ ႁဝ်းၶႃႈလိူၵ်ႈႁႂ်ႈမၼ်းၶဵဝ်ၶဵဝ်ၼႆၶႃႈၼေႃႈ။ ယဝ်ႉၵေႃႈတေလႆႈတဵၵ်း သွင်ၵမ်းၼႆၶႃႈၼေႃႈ။ တဵၵ်းသွင်ၵမ်းတိတ်းၵၼ်ၼႆၶႃႈၼေႃႈ။ မၼ်းၵေႃႈတေၶိုၼ်ႈမႃးၸိူင်ႉၼႆၼႆၶႃႈ။ ယဝ်ႉၵေႃႈႁဝ်းၶႃႈတေလႆႈၸႂ်ႉသွင်ၼိဝ်ႉၼႆၶႃႈၼေႃႈ။ သွင်ၼိဝ်ႉၼႆၶႃႈၼေႃႈ။ လၢၵ်ႈၶိုၼ်ႈၵႂႃႇတၢင်းၼိူဝ်ၼႆၶႃႈၼေႃႈ။ ဢမ်ႇပႆႇဢဝ်ၼႆၶႃႈၼေႃႈ။ လၢၵ်ႈၵႂႃႇတၢင်းၼိူဝ်ၼႆၶႃႈၼေႃႈ။ ၶိုၼ်ႈၵႂႃႇတၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ ယဝ်ႉၵေႃႈတၢင်းတႂ်ႈၼႆႉ မၼ်းတေမီးႁႃတီႈဝႃႈ Help and Feedback ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းၼိုင်ႈၵမ်းလိူၵ်ႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းသွင်ၵမ်းသင်ႇၵၢၼ်ၼႆၶႃႈၼေႃႈ။ Help and feedback. Double tap to activate. ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေၶဝ်ႈမႃးတီႈၼႂ်းၵၢၼ်ၸွႆႈလိူဝ် Help ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဢၼ်တၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ Get started with voice access ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆၶႃႈၼေႃႈ။ Get started with voice access. လိူၵ်ႈၼိုင်ႈၵမ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းသွင်ၵမ်းၼႆၶႃႈၼေႃႈ။ Double tap to activate. Get started with voice access. ယဝ်ႉၵေႃႈ မၼ်းတေႁႂ်ႈႁဝ်းၶႃႈတူၺ်းလၢႆးၸႂ်ႉမၼ်းတီႈၼႂ်း YouTube ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ YouTube ၼႆႉၵမ်းၼိုင်ႈၼႆၶႃႈၼေႃႈ။ Graphic. တဵၵ်းသွင်ၵမ်းၼႆၶႃႈၼေႃႈ။ ႁႂ်ႈမၼ်းလဵၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ YouTube ၼႆႉ မၼ်းတေၶိုၼ်ႈမႃးပဵၼ် YouTube ၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း သျႄး တီႈၼိူဝ်ၼႆႉၶႃႈၼေႃႈ။ တဵၵ်းသျႄးၼႆႉၶႃႈၼေႃႈ။ ၶဝ်ႈမႃးတီႈ မၼ်းတေမီးလိင်ႉ YouTube ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈထႅင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေၶဝ်ႈၵႂႃႇတီႈၼႂ်းဢႅပ်ႉ YouTube လႆႈၼႆၶႃႈၼေႃႈ။ တွၼ်ႈတႃႇတေ တီႈၼႆႈၶႃႈၼေႃႈ။ မၼ်းၶဝ်ႈမႃးၼႂ်းဢႅပ်ႉ YouTube ၼႆၶႃႈၼေႃႈ။ ၶဝ်ႈမႃးတီႈၼႆႈၼႆႉ ႁဝ်းၶႃႈၵေႃႈ လၢၵ်ႈလူင်းၵႂႃႇလႆႈၼႆၶႃႈၼေႃႈ။ လၢၵ်ႈလူင်းမႃးၼႆၶႃႈၼေႃႈ။ လၢၵ်ႈလူင်းမႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈ တေပဵၼ်ၼႂ်းဢႅပ်ႉ YouTube ၼႆၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ Privacy Policy ၼႆႉၵေႃႈလႆႈၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ မႃးတီႈၼႂ်း YouTube ၼႆႉၵေႃႈ ၶဝ်ႈၵႂႃႇတီႈ Privacy Policy ၼႆႉၶႃႈၼေႃႈ။ တွၼ်ႈတႃႇႁဝ်းၶႃႈတေၶဝ်ႈၵႂႃႇၼႂ်း Google လႆႈၼႆၶႃႈၼေႃႈ။ တဵၵ်းတီႈၼႆႈၶႃႈ။ Showing items 1 to 5 of 5. ဢၼ်ၼႆႉၵေႃႈ မၼ်းတေၶဝ်ႈၵႂႃႇတီႈ ဝႅပ်ႉသၢႆႉၼႆႉၶႃႈၼေႃႈ။ First run experience. တေၶဝ်ႈၵႂႃႇတီႈဝႅပ်ႉသၢႆႉ မႃးတီႈ Google Chrome လႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈ လိူၵ်ႈၼိုင်ႈၵမ်းၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ Page 2 of 2. ဢၼ်ၼႆႉတေလိူၵ်ႈ No thanks ၼႆႉၶႃႈၼေႃႈ။ ဢမ်ႇပႆႇသႂ်ႇဢီးမေးလ်ၶဝ်ႈယဝ်ႉၼႆႉၶႃႈၼေႃႈ။ Privacy policy, privacy and terms. ပေႃးဝႃႈမႃးတီႈၼႆႈၼႆႉ မၼ်းတေမႃးတီႈပဵၼ်ၼႃႈ Google ၼႆႉၶႃႈၼေႃႈ။ Google ၼႆႉ ႁဝ်းၶႃႈတေတဵၵ်းၶဝ်ႈၵႂႃႇတီႈဝႅပ်ႉသၢႆႉတီႈၼိုင်ႈၼႆႉၶႃႈၼေႃႈ။ Input button. တဵၵ်းပိၵ်ႉတီႈၼႆႈၼႆႉၶႃႈၼေႃႈ။ Portrait main keyboard ယဝ်ႉၵေႃႈ lowercase. တဵၵ်းတီႈဢၼ်ႁဝ်းၶႃႈၶႂ်ႈလႆႈၼၼ်ႉၼႆႉၶႃႈၼေႃႈ။ ၵႂႃႇတီႈဝႅပ်ႉသၢႆႉတီႈၼႆႈၶႃႈၼေႃႈ။ ၵႂႃႇလူတ်ႇၾၢႆႇၼႆႉၶႃႈၼေႃႈ။ တႃႇတေႁဵတ်းၼႆႉၶႃႈၼေႃႈ။ W. ၼႆႉၶႃႈ တွတ်ႉ ၼႆႉၶႃႈၼေႃႈ။ Google.com. I S S S A A M M G G S Showing items M M Showing items 1 to 4 of 4. FRB HTML တီႈၼႆႈၶႃႈၼေႃႈ။ .com ၵေႃႈလႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေတဵၵ်း .com ၼႆႉၶႃႈၼေႃႈ။ .com. Showing items 1 to 4 of 4. ၶဝ်ႈမႃးတီႈ လိူၵ်ႈဢဝ်ဢၼ်ၼႆႉၶႃႈၼေႃႈ။ gsm.com ၼႆႉၶႃႈၼေႃႈ။ FRB ၼႆႉၶႃႈၼေႃႈ။ ၼၼ်ႉၵေႃႈ တဵၵ်းမႃးတီႈ .com ၼႆႉၵေႃႈလႆႈၼႆႉၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆႉၶႃႈ။ www Keyboard closed. Privacy policy. www.assamgsm.com ဢၼ်ၼႆႉၶႃႈၼေႃႈ မၼ်းတေၶဝ်ႈမႃးၼႃႈဝႅပ်ႉသၢႆႉဢၼ်ၼႆႉၼႆႉၶႃႈၼေႃႈ။ ပဵၼ်ဝႅပ်ႉသၢႆႉ တီႈၼႆႈၶႃႈၼေႃႈ မၼ်းတေမီးဝႃႈ FRB ၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈၼႆႈၵေႃႈလႆႈၼႆႉၶႃႈၼေႃႈ။ FRP link in list. ၶဝ်ႈမႃးတီႈဝႅပ်ႉသၢႆႉၼႆႉ တူၺ်းၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ FRP www. ဢၼ်ၼႆႉတေလႆႈတဵၵ်းသွင်ၼိဝ်ႉၼႆႉၶႃႈၼေႃႈ။ ပေႃးႁဝ်းၶႃႈတေလၢၵ်ႈၶိုၼ်ႈၵႂႃႇတၢင်းၼိူဝ်ၶႃႈၼေႃႈ။ ဢၼ်ၼႆႉၶႃႈ မၼ်းတေၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ မၼ်းတေမီး ဢဝ်သွင်ၼိဝ်ႉၶႃႈ ပေႃးဝႃႈႁဝ်းၶႃႈတေလၢၵ်ႈၼႆႉၶႃႈၼေႃႈ။ Double tap to act back button. Back button. File sharing and storage made simple. File sharing and back button. FRP. တီႈၼႆႈၼႆႉၶႃႈၼေႃႈ မၼ်းတေမီး Quick Shortcut Maker ယဝ်ႉၵေႃႈတေမီး Android 5 Android 6 ၼႆႉၶႃႈၼေႃႈ။ ယဝ်ႉၵေႃႈတေမီး Samsung FRB ၼႆႉၶႃႈၼေႃႈ 2016 ၼႆႉၶႃႈၼေႃႈ။ ယဝ်ႉၵေႃႈတေမီးထႅင်ႈၼႆႉၶႃႈၼေႃႈ။ လၢၵ်ႈၶိုၼ်ႈၵႂႃႇတၢင်းၼိူဝ်တူၺ်းၼႆႉၶႃႈၼေႃႈ။ ယဝ်ႉၵေႃႈတေမီး Nova Launcher ၼႆႉၶႃႈၼေႃႈ။ Nova Launcher 5.1 ၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတေလႆႈတဵၵ်းလူတ်ႇၸၼ်ဢဝ်ၼႆႉၶႃႈၼေႃႈ။ တီႈ Nova Launcher ၼႆႉၶႃႈၼေႃႈ 5.1 ၼႆႉၶႃႈၼေႃႈ။ ဢၼ်ၼႆႉဢၼ်ၼိုင်ႈၼႆႉၶႃႈၼေႃႈ။ ယဝ်ႉၵေႃႈ Android 6 Google Account ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ သွင်ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈတေၸႂ်ႉ Maker တၢင်းၼိူဝ်ၼၼ်ႉၼႆႉၶႃႈၼေႃႈ။ တီႈတၢင်းၼိူဝ်ၼႆႉ Quick Shortcut Maker ၼႆႉၶႃႈၼေႃႈ။ တေၸႂ်ႉသၢမ်ဢႅပ်ႉၼႆႉၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈတေလႆႈလူတ်ႇဢဝ်ၸၼ်ဢဝ်မႃးမူတ်းမူတ်းၼႆႉၶႃႈၼေႃႈ။ တီႈၼႆႈၼႆႉ ၶႃႈႁဝ်းတေၸၼ်ဢဝ် တီႈပဵၼ် Quick Shortcut Maker တီႈၼႆႈၼႆႉၶႃႈၼေႃႈ။ ဢၼ်ၼိုင်ႈၼႆႉၶႃႈၼေႃႈ။ Quick. Double tap to activate. File sharing and storage made simple. တဵၵ်းတီႈလိူၵ်ႈၼိုင်ႈၵမ်းၼႆႉၶႃႈၼေႃႈ။ File sharing and storage made simple. ဢၼ်ၼႆႉၶႃႈ တဵၵ်းသွင်ၵမ်းၼႆႉၶႃႈၼေႃႈ။ Update permission ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ allow တဵၵ်းတီႈၼႆႈၶႃႈၼေႃႈ။ တႃႇတေၸၼ်ဢဝ်ၼၼ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်း ဢူဝ်ႇၶေႇ ပၼ်တီႈၼႆႈၼႆႉၶႃႈၼေႃႈ။ Okay button. Okay button. တဵၵ်းသွင်ၵမ်း။ Downloading. မၼ်းတိုၵ်ႉ တၢဝ်းလူတ်ႇၼႆႉၶႃႈၼေႃႈ။ Downloading ၼႆႉၶႃႈၼေႃႈ။ ဢၼ်ၼႆႉလႆႈၼိုင်ႈဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁူၼ်လင်ၵႂႃႇၼႆႉၶႃႈၼေႃႈ။ FRP www. Back button. Double tap to active. Back button. Double tap to www.assamgsm.com YouTube. Assam. List showing eight item. List show. List show. FRP. Out of list. မႃးတီႈ FRP ၼၼ်ႉၶႃႈၼေႃႈ။ Reload button. Double tap to activate. Reload button. www.assamgsm.com YouTube. Assam GSM. ၶဝ်ႈၽိတ်းတီႈယဝ်ႉၼႆႉၶႃႈၼေႃႈ။ ဢၼ်ၼႆႉ Menu. Menu. Link. Line. www. Add. Double back button. တဵၵ်းၽိတ်းတီႈထႅင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈၵႂႃႇၸၼ်ဢဝ်ႁႂ်ႈမၼ်းလႆႈမူတ်းမူတ်းၼႆႉၶႃႈၼေႃႈ။ ဢေႃႈၶႃႈ မႃးတီႈၼႆႈၼႆႉ ႁဝ်းၶႃႈၵေႃႈတေဢဝ်တီႈ Android 6 ဢၼ်ၼႆႉထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၸၼ်ဢဝ်မႃးဝႆႉၼႆႉၶႃႈၼေႃႈ။ တဵၵ်းသွင်ၵမ်းၼႆႉၶႃႈၼေႃႈ။ တဵၵ်းၸၼ်ဢဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ downloading ၼႆႉၶႃႈၼေႃႈ။ တိုၵ်ႉၸၼ်ယူႇၼႆႉၶႃႈၼေႃႈ။ ယဝ်ႉၵေႃႈ ႁူၼ်လင်ၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ် Nova Launcher ၼႆႉၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ။ ၶႃႈႁဝ်းတေဢဝ်ဢၼ်ၼႆႉဢၼ်ၼိုင်ႈၼႆႉၶႃႈၼေႃႈ။ မၼ်းယင်းဢမ်ႇလႆႈၼႆၶႃႈ။ ဢေႃႈၶႃႈ ထႅင်ႈၼိုင်ႈဢၼ်ၼႆႉၵေႃႈ ၸၼ်ဢဝ်တီႈ ၼူဝ်ႇဝႃႇ ၼႆၶႃႈၼေႃႈ။ ၼူဝ်ႇဝႃႇ လွၼ်ႇၶျႃႇ 5.1 ၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၸၼ်ဢဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢူဝ်ႇၶေႇ ၼႆၶႃႈၼေႃႈ။ ပေႃးဝႃႈမၼ်းပိုတ်ႇၶိုၼ်ႈမႃးၼႆ ႁဝ်းၶႃႈၵေႃႈ တဵၵ်း ဢူဝ်ႇပႅၼ်ႇ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸၼ်ယဝ်ႉၼႆၶႃႈ ႁဝ်းၶႃႈ တဵၵ်းတီႈၼႆႈၼႆၶႃႈၼေႃႈ။ ဢူဝ်ႇပႅၼ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ပိုတ်ႇ ၾၢႆႇတီႈႁဝ်းၶႃႈ ၸၼ်ဢွၵ်ႇမႃးၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတဵၵ်းတီႈ လွၼ်ႇၶျႃႇ ၼႆၶႃႈၼေႃႈ။ 5.1 တီႈၶႃႈၸၼ်မႃးၼၼ်ႉၼႆၶႃႈၼေႃႈ။ တေပိုတ်ႇဢၼ်ၼႆႉ ဢွၼ်တၢင်းၼႆၶႃႈၼေႃႈ။ Alert install block. တီႈ သႅတ်ႉတိင်ႇ ၼႆႉ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ သႅတ်ႉတိင်ႇ တီႈၼႆႈၶႃႈ။ Settings button. မၼ်းၵေႃႈတေၶဝ်ႈမႃးတီႈ ဢႅပ်ႉၼႆႉၼႆၶႃႈၼေႃႈ။ ယဝ်ႉၵေႃႈ တီႈဝႃႈ unknown source တီႈၼႆႈၶႃႈၼေႃႈ။ ႁဝ်းၶႃႈတေလႆႈပိုတ်ႇပၼ်ၼႆၶႃႈၼေႃႈ။ Unknown sources. Attention. ယဝ်ႉၵေႃႈ တဵၵ်း ဢူဝ်ႇၶေႇ ၼႆၶႃႈၼေႃႈ။ Security. ယဝ်ႉၵေႃႈ ႁူၼ်လင်ၼႆၶႃႈၼေႃႈ။ ထွႆလင်ၶႃႈ။ Double tap. Back button. Documents. မႃးတီႈၼႆႈၼႆၶႃႈၼေႃႈ။ ၶႃႈၵေႃႈတေၶဝ်ႈၵႂႃႇတိတ်းတင်ႈ ဢႅပ်ႉလွၼ်ႇၶျႃႇ ဢၼ်ၼၼ်ႉ ၼူဝ်ႇဝႃႇ လွၼ်ႇၶျႃႇ ၼၼ်ႉၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ဢိၼ်ႇသတေႃး ၼႆၶႃႈၼေႃႈ။ Install. Package installer. ၶႃႈ ဢၼ်ၼႆႉၵေႃႈ တိတ်းတင်ႈၼႆၶႃႈၼေႃႈ။ ဢိၼ်ႇသတေႃး ၼႆၶႃႈၼေႃႈ။ Accept. Package installer. ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်တိတ်းတင်ႈၼႆၶႃႈၼေႃႈ။ ၼူဝ်ႇဝႃႇ လွၼ်ႇၶျႃႇ ၼႆၶႃႈၼေႃႈ။ ၼူဝ်ႇဝႃႇ လွၼ်ႇၶျႃႇ ယဝ်ႉၵေႃႈတီႈၼႆႈ ယဝ်ႉၵေႃႈမႃးတဵၵ်းတီႈ ဢူဝ်ႇပႅၼ်ႇ ၼႆၶႃႈၼေႃႈ။ Open button. Presets. လႄႈၵေႃႈတဵၵ်းတီႈ သၵိပ်ႉ ၼႆၶႃႈၼေႃႈ။ Skip. HW Startup Guide. ဢဝ်ႈ သျၢတ်ႉ Back button. Back button. Back button. Double tap. Next button. HW Startup Guide. Next button. တီႈၼႆႈၶႃႈၼေႃႈ။ Select Wi-Fi. Next button. HW Start. Next button. HW Start. Allow button. Account setup. Sign in. Double tap to activate. Sign in. Google Accounts. Verify your account with your Google account. ဢၼ်ၼႆႉ တီႈၼႆႈ ဢမ်ႇလႆႈၼႆၶႃႈၼေႃႈ။ တေလႆႈတိတ်းတင်ႈ ၶဝ်ႈၵႂႃႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၵႂႃႇတိတ်းတင်ႈတီႈ ဢႅၼ်ႇတရွႆႉ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ တီႈဢႅပ်ႉသၢမ်တူဝ်ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈၽိတ်းတီႈၼႆ တေလႆႈၶိုၼ်းၵႂႃႇတႄႇထႅင်ႈၼႆၶႃႈၼေႃႈ။ တႄႇလၢႆးမႂ်ႇၶဝ်ႈမႃးၼႆၶႃႈၼေႃႈ။ ၵူၺ်းၵႃႈ ဢၼ်ဢႅပ်ႉဢၼ်လူတ်ႇဝႆႉၼၼ်ႉ မၼ်းတေမီးယူႇၼႆၶႃႈၼေႃႈ။ ဢၼ်ၼႆႉ ၶဝ်ႈၽိတ်းတီႈမိူဝ်ႈၵႆႈၼၼ်ႉ တေၶဝ်ႈမႃးထႅင်ႈတီႈၼႆႈထႅင်ႈၵမ်းၼႆၶႃႈၼေႃႈ။ လႄႈၵေႃႈ ၸၼ်ဢဝ်တီႈ ဢႅၼ်ႇတရွႆႉ 6 ၼႆၵမ်းၼႆၶႃႈၼေႃႈ။ ၶႃႈတေသႂ်ႇဢၼ်ၼႆႉ ဢွၼ်တၢင်းၼႆၶႃႈၼေႃႈ။ Double tap to activate. File sharing and storage. ယဝ်ႉၵေႃႈ တဵၵ်းၸၼ် တၢဝ်းလူတ်ႇ ၼႆၶႃႈၼေႃႈ။ This type of file can harm your device. ဢၼ်ၼႆႉၵေႃႈ တဵၵ်းတီႈ ဢူဝ်ႇၶေႇ ၼႆၶႃႈၼေႃႈ။ ယဝ်ႉၵေႃႈ Do you want to replace the existing and replace? မိူဝ်ႈၵႆႈၶႃႈႁဝ်းၸၼ်ၼႆႉၼႃႇ မၼ်းႁႂ်ႈၸၼ်ထႅင်ႈၼႆၶႃႈၼေႃႈ။ ပေႃးၸၼ်သေယဝ်ႉ မၼ်းတေႁႂ်ႈႁဝ်းၶႃႈပိုတ်ႇ ဢူဝ်ႇပႅၼ်ႇ ၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ မၼ်းၵေႃႈတေၶဝ်ႈမႃးတီႈၼႂ်းဢႅပ်ႉ တီႈဢၼ်ႁဝ်းၶႃႈၸၼ်ဝႆႉတင်းသဵင်ႈတင်းမူတ်းၼၼ်ႉၼႆၶႃႈၼေႃႈ။ ၶႃႈတေတိတ်းတင်ႈ ဢႅၼ်ႇတရွႆႉ 6 ၼႆႉၵွၼ်ႇၼႆၶႃႈၼေႃႈ။ တဵၵ်းသွင်ၵမ်းၼႆၶႃႈၼေႃႈ။ လိူၵ်ႈၼိုင်ႈၵမ်းၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းသွင်ၵမ်းၼႆၶႃႈၼေႃႈ။ တူၺ်းၸွမ်းလီလီၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တၼ်း ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ Quick Shortcut Maker ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ယဝ်ႉၵေႃႈ တိတ်းတင်ႈဢၼ်ၼႆႉၼႆၶႃႈၼေႃႈ။ Install button. Package installer. ယဝ်ႉၵေႃႈ ဢူဝ်ႇပႅၼ်ႇ ၼႆၶႃႈၼေႃႈ။ Open button. Quick Shortcut Maker. Showing item 1 of 10. Showing items 1 to 8 of 30. တီႈၼႆႈၼႆႉ တေၶဝ်ႈမႃးတီႈ သၢတ်ႉၶျ် တီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၸၢမ်းတူၺ်း ၵူးၵိူဝ်ႇ ၼႆၶႃႈၼေႃႈ။ English portrait main key. G O O G L E. Done. Keyboard closed. မၼ်းတေၶိုၼ်ႈမႃးဝႃႈ Showing items 1 to 8 of 14. Google Account Manager ၼႆႉၶႃႈၼေႃႈ။ Google. Showing items 1 to 8 of 24. လႄႈၵေႃႈမႃးတီႈ ထႅဝ်ထီႉႁႃႈၼႆႉၶႃႈၼေႃႈ။ တေလႆႈၶဝ်ႈမႃးတီႈထႅဝ်ထီႉႁႃႈၼႆႉၶႃႈၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် Google Account Manager ၼႆႉၶႃႈၼေႃႈ။ Type email and password ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈ။ Edit shortcut. တီႈၼႆႈၼႆႉ မၼ်းတေၶိုၼ်ႈမႃးပဵၼ်ၸိူင်ႉၼႆၼႆႉၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ try ၼႆႉၶႃႈၼေႃႈ။ Try. Type email and password. တီႈၼႆႈၼႆႉ မၼ်းတေႁႂ်ႈႁဝ်းၶႃႈသႂ်ႇ ပႅတ်ႉသ်ဝိူတ်ႉ ဢီးမေးလ် ဢၼ်ၵဝ်ႇၼႆႉၶႃႈၼေႃႈ။ ၵူၺ်းၵႃႈ တီႈၼႆႈၼႆႉ ႁဝ်းၶႃႈတေသႂ်ႇဢၼ်မႂ်ႇၼႆႉၶႃႈၼေႃႈ။ ဢမ်ႇသႂ်ႇဢီးမေးလ်ဢၼ်ၵဝ်ႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ သၢမ်မဵတ်ႉ တၢင်းၼိူဝ်ၼႆႉၶႃႈၼေႃႈ။ More options. Browser sign in ၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈ။ Browser sign. Alert by signing in. You are တဵၵ်းတီႈ ဢူဝ်ႇၶေႇ ၼႆႉၶႃႈၼေႃႈ။ Account setup. Keyboard closed. Edit box. မၼ်းတေႁႂ်ႈႁဝ်းၶႃႈသႂ်ႇဢီးမေးလ်တီႈၼႆႈၼႆႉၶႃႈၼေႃႈ။ သႂ်ႇဢီးမေးလ်ၼႆႉၵေႃႈတေ Edit box, email or phone. English portrait main keyboard lowercase. ဢၼ်ၼႆႉၵေႃႈ ၶႃႈၵေႃႈတေသႂ်ႇဢီးမေးလ်ၶွင်ၶႃႈႁဝ်းၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ မၼ်းတေႁႂ်ႈႁဝ်းၶႃႈသႂ်ႇ ၵျီႇမေးလ် ယဝ်ႉၵေႃႈ ပႅတ်ႉသ်ဝိူတ်ႉ ၼႆႉၶႃႈၼေႃႈ။ မိူဝ်ႈၵႆႈၶႃႈၵေႃႈတေသႂ်ႇ ၵျီႇမေးလ် ၼႆႉၶႃႈၼေႃႈ။ ယဝ်ႉၵေႃႈတေမႃးတီႈ ပႅတ်ႉသ်ဝိူတ်ႉ ၼႆႉၶႃႈၼေႃႈ။ တီႈၼႆႈၶႃႈၵေႃႈတေသႂ်ႇ ပႅတ်ႉသ်ဝိူတ်ႉ ၼႆႉၶႃႈၼေႃႈ။ Symbols keyboard. 0 9 dot dot. ဢေႃႈၶႃႈ သင်ၸိူဝ်ႉဝႃႈသႂ်ႇ ပႅတ်ႉသ်ဝိူတ်ႉ ၶူပ်းယဝ်ႉၼႆၵေႃႈ တဵၵ်း ၵူဝ်ႇ ၼႆႉၶႃႈၼေႃႈ။ Keyboard closed. Signing in. ဢၼ်ၼႆႉၵေႃႈ သၢႆႉဢိၼ်ႇ ၶဝ်ႈ ၵျီႇမေးလ် ဢၼ်မႂ်ႇၼႆႉၶႃႈၼေႃႈ။ Edit shortcut. ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ဝၼ်းလင်ၼႆႉၶႃႈၼေႃႈ။ Quick shortcut maker. Documents. ယဝ်ႉၵေႃႈ တဵၵ်းတီႈ Google Nova Launcher တီႈၼႆႈၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ တၢမ်းတူၺ်းၼႆႉၶႃႈၼေႃႈ။ Package installer. Open. Open button. Home. ဢေႃႈၶႃႈ ဢၼ်ၼႆႉမၼ်းၵေႃႈတေၶဝ်ႈမႃးတီႈၼႂ်း ႁူမ်းၼႆႉၶႃႈၼေႃႈ။ ပဵၼ် ၼူဝ်ႇဝႃႇ လွၼ်ႇၶျႃႇ ၼႆႉလၢႆလၢႆၵူၺ်းၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈပိၵ်ႉၶိူင်ႈၶိုၼ်းပိုတ်ႇမႂ်ႇ မၼ်းၵေႃႈတေၺႃးယူႇၼႆႉၶႃႈၼေႃႈ။ ပေႃးဝႃႈတီႈတႄႉ သင်ၸိူဝ်ႉဝႃႈၶဝ်ႈလႆႈဢွၼ်တၢင်းသုတ်း ၶဝ်ႈတီႈၼႆႈၼႆၵေႃႈ ၶဝ်ႈၵႂႃႇတီႈၼႆႈၵွၼ်ႇၵေႃႈတေလီၼႆႉၶႃႈၼေႃႈ။ တေလႆႈမႃးပိၵ်ႉတီႈဢၼ်ပဵၼ် မူတ်ႉၵူၼ်းတႃမွတ်ႇၼႆႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေဢမ်ႇလႆႈသုၵ်ႉယုင်ႈၼႆႉၶႃႈၼေႃႈ။ Calculate. Back button. Documents. Chrome. ၶဝ်ႈၵႂႃႇလႆႈၵမ်းၵူၺ်းၼႆႉၶႃႈၼေႃႈ။ တဵၵ်းၽိတ်းတီႈ။ Double tap to add five. ဢေႃႈၶႃႈ ပေႃးၶဝ်ႈၽိတ်းတီႈၼႆၵေႃႈ ၶိုၼ်းၶဝ်ႈၵႂႃႇတီႈမႂ်ႇထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၶဝ်ႈမႃးတီႈၵဝ်ႇႁႂ်ႈမၼ်းလႆႈၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်းတီႈ ၼူဝ်ႇဝႃႇ လွၼ်ႇၶျႃႇ ၼႆႉထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ Package install. Package installer. တွၼ်ႈတႃႇတေၶဝ်ႈ ႁူမ်းၼႆႉၶႃႈၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် တေၶဝ်ႈဢမ်ႇလႆႈၼႆႉၶႃႈၼေႃႈ။ တေလႆႈၶဝ်ႈၵႂႃႇထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၶဝ်ႈၵေႃႈတေပိုတ်ႇ တေပဵၼ် ႁူမ်း ပိုတ်ႇတူၼ်ႈၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈပိၵ်ႉသဵင် တီႈဢၼ်တဵၵ်းသွင်ၵမ်း ႁႂ်ႈမၼ်းၸႂ်ႉလႆႈပုင်ႇမၢၼ်ႇၼၼ်ႉၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေလႆႈ ၶဝ်ႈၵႂႃႇတီႈ တဵၵ်းသွင်ၼိဝ်ႉၼႆႉၶႃႈၼေႃႈ။ Camera. Showing items 11. Compass. Files. ၵေႃႈႁႃ သႅတ်ႉတိင်ႇ ၼႆႉၶႃႈၼေႃႈ။ မႃးတီႈ သႅတ်ႉတိင်ႇ ၼႆႉၼႆႉၶႃႈၼေႃႈ။ Settings. ၶဝ်ႈၵႂႃႇပိၵ်ႉတီႈဢၼ်ပဵၼ် မူတ်ႉ ဢၼ်ႁဝ်းၶႃႈလႆႈၸႂ်ႉသွင်ၼိဝ်ႉၼႆႉၶႃႈၼေႃႈ။ မႃးတီႈ Smart Assistant တီႈၼႆႈၶႃႈၼေႃႈ။ Smart Assistance. Showing items 1 to 11 of 11. Voice Control. ၶဝ်ႈၵႂႃႇတီႈဝႃႈ Voice Control တီႈၼႆႈၶႃႈၼေႃႈ။ Voice control in voice control. Showing items 1 to 3 of 3. Calling on. Quick calling. Showing items 1 to တီႈၼႆႈ back button. ၸႂ်ႈၼႆႉၶႃႈၼေႃႈ။ Back button. Double voice control. Showing items 1 to 11 of 11. Motion control. Motion control. Showing items 1 to ဢေႃႈၶႃႈ ႁဝ်းၶႃႈတေလႆႈမႃးတီႈၼႂ်းၼႆႉၼႆႉၶႃႈၼေႃႈ။ မႃးတီႈ Advanced Setting တီႈၼႆႈၶႃႈၼေႃႈ။ တၢင်းၽွင်းၼိူဝ်ၼၼ်ႉ ဢမ်ႇၸႂ်ႈၼႆႉၶႃႈၼေႃႈ။ တေလႆႈၶဝ်ႈမႃးတီႈ Advanced Setting ၼႆႉၶႃႈၼေႃႈ။ Advanced settings. Advanced settings. ယဝ်ႉၵေႃႈ တေလႆႈမႃးတီႈ Accessibility ၼႆႉၶႃႈၼေႃႈ။ Accessibility. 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 ယဝ်ႉၵေႃႈ တေမီးဝႃႈ TalkBack ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ TalkBack on. TalkBack. ၼႆႉၵေႃႈ မႃးပိၵ်ႉၼႆႉၶႃႈၼေႃႈ။ Switch check. Stop TalkBack. Off. ၼႆႉၶႃႈၼေႃႈ။ OK button. ဢေႃႈၶႃႈ ဢၼ်ၼႆႉ ပေႃးႁဝ်းၶႃႈတဵၵ်းၶဝ်ႈၵႂႃႇတီႈၼႆႈလႆႈယဝ်ႉၼႆ မၼ်းၵေႃႈတေလႆႈၸႂ်ႉ ပုင်ႇမၢၼ်ႇၼႆႉၶႃႈၼေႃႈ။ တေဢမ်ႇလႆႈတဵၵ်းသွင်ၼိဝ်ႉ ၸိူင်ႉမိူဝ်ႈၵႆႈၼႆႉၶႃႈၼေႃႈ။ ဢၼ်ၼႆႉ တဵၵ်းၼိုင်ႈၵမ်းၵူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်တီႈၼႆႈၼႆႉ ၶဝ်ႈမႃးတီႈ About Phone ၼႆႉၶႃႈၼေႃႈ။ မႃးတီႈ About Phone ၼႆႉၶႃႈ။ တီႈ Build Number ၼႆႉၶႃႈၼေႃႈ။ Build Number တီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈမႃးတဵၵ်းပၼ်ၸဵတ်းၵမ်းၼႆႉၶႃႈၼေႃႈ။ တဵၵ်းတိတ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ပေႃးပဵၼ်ၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈ မႃးရီႇသတၢတ်ႉၶိူင်ႈၼႆၶႃႈၼေႃႈ။ ပေႃးတီႈတႄႉ ပေႃးႁဝ်းၶႃႈလႆႈသႂ်ႇ ၵျီႇမေးလ် ၶဝ်ႈၵႂႃႇယဝ်ႉၼႆၶႃႈ ရီႇသတၢတ်ႉၶိူင်ႈၸမ်ႉတူၺ်းၵေႃႈ ဢပ်ႉတဵတ်ႉလႆႈယဝ်ႉၼႆၶႃႈၼေႃႈ။ ဢမ်ႇတွင်ႈမႃးပိၵ်ႉတီႈဢၼ်လၢတ်ႈယူႇၼႆႉၵေႃႈလႆႈၼႆၶႃႈၼေႃႈ။ မၼ်းပဵၼ်မူတ်ႉၵူၼ်းတႃမွတ်ႇၼႆၶႃႈၼေႃႈ။ လႆႈၸႂ်ႉႁူထွမ်ႇသဵင်ၼဵၵ်းဢဝ်ၼႆၶႃႈၼေႃႈ။ တီႈဢၼ်ၶဝ်ဢမ်ႇႁၼ်တႃၼၼ်ႉၼႆၶႃႈၼေႃႈ။ ၶဝ်ၵေႃႈတေတူၺ်းတူၺ်းသေ ထွမ်ႇသဵင်ႁႂ်ႈတဵၵ်းၸၢမ်းတူၺ်းသေၵႂႃႇၼႆၶႃႈၼေႃႈ။ ၾၢႆႇတီႈဢၼ်ၸႂ်ႉယူႇၼႆႉၼႆႉ ၼင်ႇႁိုဝ်ပေႃးတေဢမ်ႇပေႃးယၢပ်ႇမိူၼ်ၸိူင်ႉၼင်ႇၶႃႈၼၼ်ႉၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၶဝ်ႈၵႂႃႇတီႈၼႂ်း ၵူႇၵိူဝ်ႇ ယဝ်ႉၵေႃႈ ၶဝ်ႈၵႂႃႇတီႈၼႂ်း ယူႇထုပ်ႉ ၼႆၶႃႈၼေႃႈ။ ၶဝ်ႈ ယူႇထုပ်ႉ လႆႈယဝ်ႉၼႆၵေႃႈ ၶဝ်ႈႁႃၸိုဝ်ႈ ယူႇထုပ်ႉ ၶွင်ၶႃႈသေ ဢဝ်ၵႂႃႇလူတ်ႇဢဝ်တႂ်ႈ ယူႇထုပ်ႉ ၶွင်ၶႃႈႁဝ်း ဢၼ်တူၺ်းယူႇမိူဝ်ႈလဵဝ်ၼႆႉလႆႈၼႆၶႃႈၼေႃႈ။ ပေႃးဝႃႈၶႂ်ႈလႆႈၾၢႆႇမၼ်းၼႆၶႃႈၼေႃႈ။ ဢမ်ႇတၢပ်ႈလူဝ်ႇၶဝ်ႈမႃးလူတ်ႇယၢပ်ႇလူတ်ႇယဵၼ်း မိူၼ်ၸိူင်ႉၼင်ႇၶႃႈႁဝ်းႁဵတ်းၼႄတီႈၼႆႈၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ၶဝ်ႈမႃးတီႈၼႆႈ ႁဝ်းၶႃႈၵေႃႈ ၸၢမ်းတူၺ်းၶဝ်ႈၵႂႃႇၼႆၶႃႈၼေႃႈ။ ၸွင်ႇမၼ်းတိုၵ်ႉတိတ်း ၵျီႇမေးလ် ယူႇႁႃႉၼႆၶႃႈၼေႃႈ။ တီႈၼႆႈၼႆႉ ၶႃႈႁဝ်းတေလိူၵ်ႈ ၽႃႇသႃႇထႆးၼႆၶႃႈၼေႃႈ။ ဢဝ်ၽႃႇသႃႇထႆးၼႆၶႃႈၼေႃႈ။ လႄႈၵေႃႈ ထတ်းပႆ ဢၼ်ၼႆႉၵေႃႈ မိူင်းထႆးၼႆၶႃႈၼေႃႈ။ ထတ်းပႆ လႄႈၵေႃႈ တီႈၼႆႈၵေႃႈ ဝၢႆႇၾၢႆႇတေႃႇၼႆၶႃႈၼေႃႈ၊ ယိၼ်းယွမ်းၼႆၶႃႈၼေႃႈ၊ လႄႈၵေႃႈ ဢၼုယၢတ်ႈ တဵၵ်းတီႈၼႆႈၼႆႉ ၸွင်ႇမၼ်းတေထၢမ် ၵျီႇမေးလ် ထႅင်ႈၼႆၶႃႈၼေႃႈ။ တီႈၼႆႈၼႆႉ ဢမ်ႇထၢမ်ယဝ်ႉၼႆၶႃႈၼေႃႈ၊ ႁဝ်းၶႃႈၶၢမ်ႈလႆႈၼႆၶႃႈၼေႃႈ၊ ၶၢမ်ႈၼႆၶႃႈၼေႃႈ။ လႄႈၵေႃႈ เริ่มต้น ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ႁဝ်းၶႃႈသႂ်ႇ ၵျီႇမေးလ် ၽၢၼ်ႇ ပရဝ်ႇသႃႇ ၶဝ်ႈၵႂႃႇလႆႈၼႆၶႃႈ။ တီႈၼႆႈၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ လဵၼ်ႈၾူၼ်းလႆႈ မိူၼ်ၵဝ်ႇၼႆၶႃႈၼေႃႈ။ တေဢမ်ႇတိတ်း ၵျီႇမေးလ် ယဝ်ႉၼႆၶႃႈၼေႃႈ၊ ၶဝ်ႈၵႂႃႇလႆႈၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ႁဝ်းၶႃႈၶဝ်ႈၵႂႃႇတီႈၼႂ်းၵၢၼ်တင်ႈၼႆၶႃႈၼေႃႈ၊ ယဝ်ႉၵေႃႈ မႃးတူၺ်း ၵျီႇမေးလ် ပၼ်းၶျီး ၼႆၶႃႈၼေႃႈ၊ တီႈၶႃႈၼေႃႈ ဢၶဝ်ႉ တီႈၼႆႈၶႃႈၼေႃႈ။ ဢၼ်ၼႆႉ ၵျီႇမေးလ် ၶွင်ၶႃႈႁဝ်း ဢၼ်သႂ်ႇၵႂႃႇတီႈၼႂ်း ဝႅပ်ႉပရဝ်ႇသႃႇ မိူဝ်ႈၵႆႈၼၼ်ႉၼႆၶႃႈၼေႃႈ၊ မၼ်းတေမႃးမီးယူႇၼႂ်းၶိူင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေဢဝ်ဢွၵ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ တေမီးဝႃႈ ลบบัญชี ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ဢွၵ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢမ်ႇမီးဢီးမေးလ် ဢမ်ႇမီးၵျီႇမေးလ် သေဢၼ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇထိုင်ပီႈၼွင်ႉၶဝ် ၸိူဝ်းဢၼ်ႁဵတ်းႁႂ်ႈၶိူင်ႈႁဝ်း လွၵ်ႉတိတ်း ၵျီႇမေးလ် ၼႆၶႃႈၼေႃႈ။ ဢၼ်ၶဝ်ႈဢမ်ႇလႆႈၼၼ်ႉၼႆၶႃႈၼေႃႈ။ ၵူၺ်းၵႃႈ ႁဵတ်းယၢပ်ႇယူႇဢိတ်းဢိတ်းၼႆၶႃႈၼေႃႈ၊ ၸႂ်ယၢဝ်းယၢဝ်းသေႁဵတ်းၼႆၶႃႈၼေႃႈ။ တေမႅၼ်ႈတွၼ်ႈတႃႇၵူၼ်းၵေႃႉဢၼ်တေၶႂ်ႈၸၢမ်းၶႂ်ႈႁဵတ်းတူၺ်း ႁင်းၵူၺ်းတူဝ်ၸဝ်ႈၵဝ်ႇၼၼ်ႉ ဢမ်ႇယွမ်းသုမ်းငၢႆႈငၢႆႈ ၸိူင်ႉၼၼ်ၶႃႈၼေႃႈ။ ၵေႃႈ သင်ၸိူဝ်ႉဝႃႈ ၽႂ်ၶႂ်ႈလႆႈၼႆၵေႃႈ ၶႃႈႁဝ်းတေဢဝ်လိင်ႉမၼ်း ၾၢႆႇမၼ်းဝႆႉပၼ် တီႈတႂ်ႈၶလိပ်ႉၶွင်ၶႃႈႁဝ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၽႂ်ၶႂ်ႈလႆႈၼႆၵေႃႈ မႃးလူတ်ႇၸၼ်ဢဝ်သေ ၸင်ႇၵွႆႈၵႂႃႇသႂ်ႇၼႂ်းၾူၼ်း ဢၼ်ႁဝ်းၶႃႈတေႁဵတ်းၵေႃႈလႆႈ၊ ဢမ်ႇၼၼ်ၵေႃႈ သႂ်ႇၼႂ်း OTG USB ဢမ်ႇၼၼ်ၵေႃႈ မႅမ်ႇၵၢတ်ႉၼႆၶႃႈၼေႃႈ၊ သႂ်ႇမႅမ်ႇၼႆၶႃႈၼေႃႈ၊ သႂ်ႇသေၼႆ ၶဝ်ႈၵႂႃႇတီႈ ယူႇထုပ်ႉၼႆၶႃႈၼေႃႈ၊ ၸိူင်ႉၼင်ႇၶႃႈႁဝ်းဢွၼ်ၶဝ်ႈမိူဝ်ႈၵႆႈၼၼ်ႉၼႆၶႃႈၼေႃႈ၊ ၶဝ်ႈၵႂႃႇၼႂ်းမူတ်ႉၵူၼ်းတႃမွတ်ႇၼႆၶႃႈၼေႃႈ၊ တဵၵ်းသွင်ၼိဝ်ႉသေ ၶဝ်ႈၵႂႃႇ ပေႃးၵႂႃႇထိုင်တီႈ ယူႇထုပ်ႉၼႆၵေႃႈ ၽိမ်းၸိုဝ်ႈ ယူႇထုပ်ႉ ၶွင်ၶႃႈႁဝ်းႁႃသေ ယဝ်ႉၵေႃႈ ၵႂႃႇၸၼ်ဢဝ်တႂ်ႈမၼ်း ၶႃႈႁဝ်းတေပၼ်လိင်ႉမၼ်းဝႆႉၼႆၶႃႈၼေႃႈ၊ ၵႂႃႇၸၼ်ဢဝ်မႃးသေ ယဝ်ႉၵေႃႈ တိတ်းတင်ႈၸၢမ်းတူၺ်းၵၼ်ၼႆၶႃႈၼေႃႈ။ ၼင်ႇႁိုဝ်ပေႃးတေပဵၼ်ၽွၼ်းလီၼႆၶႃႈၼေႃႈ၊ ၶႃႈႁဝ်းၵေႃႈလႆႈဢဝ်မႃးၶိုၼ်ႈပၼ်ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပွင်ႇၸႂ်ၸိူင်ႉႁိုဝ်ၼႆၵေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။